ၵေသႃႇပုတ်ႉတႃႇသုတ်ႈ ဢမ်ႇၼၼ် ၵႃႇလႃႇမသုတ်ႈ။ သုတ်ႈတၢၼ်ႇႁူဝ်ၼႆႉ လႆႈမွၵ်ႇထိုင်ဝႆႉဝႃႈ ဢမ်ႇထုၵ်ႇလီၼႅတ်ႈယုမ်ႇႁပ်ႉႁွင်းဢဝ်သင်ငၢႆႈငၢႆႈ ၼႆၼၼ်ႉယဝ်ႉ။ မိူဝ်ႈလႂ်ႁဝ်းပတိပတ်ႉၽႃႇဝၼႃႇတိုဝ်းၵမ် ဢူႉႁၼ်ၸႅင်ႈလႅင်းႁင်းၵူၺ်းယဝ်ႉ ၸင်ႇၵွႆႈယုမ်ႇႁပ်ႉႁွင်းဢဝ်ၼႆ ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈၾၢင်ႉမွၵ်ႇဝႆႉပၼ်ၼင်ႇၼႆ။ ၸၢဝ်းၶိူဝ်းၵႃႇလႃႇမ ၵေသႃႇပုတ်ႉတႃႇတင်းလၢႆ၊ ၸွင်ႇသူၸဝ်ႈတေႁၼ် ၶေႃႈထမ်းဢၼ်လမ်ႇလွင်ႈၸိူဝ်းၼႆႉ ပဵၼ်ၸိူင်ႉႁိုဝ်ၼေႃႈ။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးလေႃးၽပဵၼ်ယႂ်ႇ ဢမ်ႇလႆႈထုၵ်ႇလေႃးၽ သုမ်ႇၵုမ်ငမ်းတၼ် ဢမ်ႇလႆႈၶၢမ်ႇတၢင်းလေႃးၽ ၵုမ်းၵမ်ငမ်းဝႆႉ ၶဝ်ၸိုင် ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶွင်လၢႆၶူဝ်းပိူၼ်ႈ၊ ဢမ်ႇၵူတ်ႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈ၊ ဢမ်ႇလၢတ်ႈလွင်ႈပႅတ်ႉလႅၼ်။ မဵဝ်းလႂ်ဢၼ်ပဵၼ်မီးၽွၼ်းလီ လႆႈသုၶၵတ်းယဵၼ်သိူဝ်းသႃႇၵႂႃႇၶၢဝ်းႁိုင်။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးလေႃးၽၼၼ်ႉ ၶဝ်ၸိုင် မေႃၸုမ်ၸၼ် ဢွၼ်ဢဝ်ပိူၼ်ႈၶဝ်ႈႁွတ်ႈၽႅဝ်ထိုင်တီႈဢၼ် ဢမ်ႇမူဝ်းမဝ်း လိုမ်းတူဝ်လိုမ်းၶိင်းၼၼ်ႉယဝ်ႉ။ ၸၢဝ်းၶိူဝ်းၵႃႇလႃႇမ ၸင်ႇတွပ်ႇဝႃႈ ၸႂ်ႈယဝ်ႉတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ဝၢႆးၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးထႅင်ႈဝႃႈ ၸၢဝ်းၶိူဝ်းၵႃႇလႃႇမ ၵေသႃႇပုတ်ႉတႃႇတင်းလၢႆ၊ ၸွင်ႇဢၼ်သူၸဝ်ႈတေႁၼ်ၶေႃႈထမ်းဢၼ်လမ်ႇလွင်ႈၸိူင်ႉၼႆ ပဵၼ်ၼင်ႇႁိုဝ်ၼေႃႈ။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးတေႃးသပဵၼ်ယႂ်ႇ ဢမ်ႇလႆႈထုၵ်ႇတေႃးသသုမ်ႇၵုမ်ငမ်းတၼ် ဢမ်ႇလႆႈၶၢမ်ႇတၢင်းတေႃးသၵုမ်းၵမ်ငမ်းဝႆႉ ၶဝ်ၸိုင် ဢမ်ႇၶႃႈႁႅမ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶွင်လၢႆၶူဝ်းပိူၼ်ႈ၊ ဢမ်ႇၵူတ်ႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈ၊ ဢမ်ႇလၢတ်ႈလွင်ႈပႅတ်ႉလႅၼ်။ မဵဝ်းလႂ်ဢၼ်ပဵၼ်မီးၽွၼ်းလီ လႆႈသုၵတိၵတ်းယဵၼ်သိူဝ်းသႃႇၵႂႃႇၶၢဝ်းႁိုင်။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးတေႃးသပဵၼ်ယႂ်ႇၼၼ်ႉ ၶဝ်ၸိုင် ၸင်ႇမေႃၸုင်ၸၼ်ဢဝ်ပိူၼ်ႈ ၶဝ်ႈႁွတ်ႈၽႅဝ်ထိုင်တီႈဢၼ်ဢမ်ႇမူဝ်းမွင် မူဝ်းမဝ်း လိုမ်းႁၢင်ႈလိုမ်းတူဝ်ၼၼ်ႉယဝ်ႉ။ ၸၢဝ်းၶိူဝ်းၵႃႇလႃႇမ ၸင်ႇတွပ်ႇဝႃႈ ၸႂ်ႈယဝ်ႉတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ဝၢႆးၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးထႅင်ႈဝႃႈ ၸၢဝ်းၶိူဝ်းၵႃႇလႃႇမ ၵေသႃႇပုတ်ႉတႃႇတင်းလၢႆ၊ ၸွင်ႇဢၼ်သူၸဝ်ႈတေႁၼ်ၶေႃႈထမ်းဢၼ်လမ်ႇလွင်ႈၸိူဝ်းၼႆႉ ပဵၼ်ၸိူင်ႉႁိုဝ်ၼေႃႈ။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးမေႃးႁပဵၼ်ယႂ်ႇ ဢမ်ႇလႆႈထုၵ်ႇမေႃးႁသုမ်ႇၵုမ်ငမ်းတၼ် ဢမ်ႇလႆႈၶၢမ်ႇတၢင်းမေႃးႁၵုမ်းၵမ်ငမ်းဝႆႉ ၶဝ်ၸိုင် ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶွင်လၢႆၶူဝ်းပိူၼ်ႈ၊ ဢမ်ႇၵူတ်ႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈ၊ ဢမ်ႇလၢတ်ႈလွင်ႈပႅတ်ႉလႅၼ်။ မဵဝ်းလႂ်ဢၼ်ပဵၼ်ဢၼ်မီးၽွၼ်းလီ လႆႈသုၵတိၵတ်းယဵၼ်သိူဝ်းသႃႇၵႂႃႇၶၢဝ်းႁိုင်။ ပုၵ်ႉၵူဝ်ႇၽူႈဢၼ်ဢမ်ႇမီးၸႂ်မေႃးႁပဵၼ်ယႂ်ႇ ၶဝ်ၸိုင် မေႃၸုင်ၸၼ်ဢဝ်ပိူၼ်ႈ ၶဝ်ႈႁွတ်ႈၽႅဝ်ထိုင်တီႈဢၼ်သုၵတိၵတ်းယဵၼ် တီႈဢၼ်ဢမ်ႇမူဝ်းမဝ်းမူဝ်းမွင် လိုမ်းႁၢင်ႈလိုမ်းတူဝ်ၼၼ်ႉယဝ်ႉ။ ၸၢဝ်းၶိူဝ်းၵႃႇလႃႇမ ၸင်ႇတွပ်ႇဝႃႈ ၸႂ်ႈယဝ်ႉတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးထႅင်ႈဝႃႈ ၸၢဝ်းၶိူဝ်းၵႃႇလႃႇမ ၵေႇသႃႇပုတ်ႉတႃႇတင်းလၢႆ၊ ၸွင်ႇဢၼ်သူၸဝ်ႈတေႁၼ်ၶေႃႈထမ်းဢၼ်လမ်ႇလွင်ႈၸိူဝ်းၼႆႉ ပဵၼ်ၸိူင်ႉႁိုဝ်ၼေႃႈ။ ထမ်းတြႃးၸိူဝ်းၼႆႉ ပဵၼ်ၵုသူဝ်ႇႁိုဝ် ဢၵုသူဝ်ႇ။ ၸၢဝ်းၶိူဝ်းၵႃႇလႃႇမ ၸင်ႇတွပ်ႇဝႃႈ ပဵၼ်ၵုသူဝ်ႇတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇ ထၢမ်ထႅင်ႈဝႃႈ ပဵၼ်ၽေးႁိုဝ် ဢမ်ႇပဵၼ်ၽေးၶဵၼ်။ ၸဝ်ႈၶိူဝ်းၵလႃးမ ၸင်ႇတွပ်ႇဝႃႈ ဢမ်ႇပဵၼ်ၽေးတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇထၢမ်ထႅင်ႈဝႃႈ ၽူႈမီးၺၢၼ်ႇတၢင်းႁူႉၶဝ် သႄႉသွမ်းႁိုဝ် ယွင်ႈယေႃး။ ၸဝ်ႈၶိူဝ်းၵလႃးမ ၸင်ႇတွပ်ႇဝႃႈ ၽူႈမီးၺၢၼ်ႇတၢင်းႁူႉၶဝ် ဢမ်ႇသႄႉသွမ်း ၶဝ်ယွင်ႈယေႃးတီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးထႅင်ႈဝႃႈ ပုၵ်ႉၵူဝ်ႇၽူႈလႂ် တိုဝ်းၵမ်ၽႄတိုၼ်း ႁဵတ်းၸွမ်း တဵမ်ထူၼ်ႈလီငၢမ်းယဝ်ႉၼၼ်ႉ တေမီးၽွၼ်းလီႁိုဝ် တေမီးၽွၼ်းၸႃႉ သူၸဝ်ႈဝူၼ်ႉႁၼ်မႅၼ်ႈၸိူင်ႉၼင်ႇႁိုဝ်ၼေႃ။ ၸဝ်ႈၶိူဝ်းၵလႃးမ ၸင်ႇတွပ်ႇဝႃႈ ပုၵ်ႉၵူဝ်ႇၽူႈလႂ် တိုဝ်းၵမ်ၽႄတိုၼ်း ႁဵတ်းၸွမ်းတဵမ်ထူၼ်ႈလီငၢမ်းယဝ်ႉ တေမီးၽွၼ်းလီ လႆႈတၢင်းသုၶ ၵတ်းယဵၼ်သိူဝ်းသႃႇၵႂႃႇၶၢဝ်းႁိုင်တီႈၶႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႆယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးၼင်ႇၼႆထႅင်ႈဝႃႈ ၸဝ်ႈၶိူဝ်းၵလႃးမ ၵေႇသပုတ်ႉတတင်းလၢႆ ႁဝ်းၸဝ်ႈလႆႈႁေႃးၵၢဝ်ႇဝႆႉယဝ်ႉ လွင်ႈၸိူဝ်းၼႆႉ။ ၵွပ်ႈၼၼ် သူၸဝ်ႈတင်းလၢႆ ယႃႇၼႅတ်ႈယုမ်ႇ ႁပ်ႉႁွင်းဢဝ် သင်ငၢႆႈငၢႆႈ ၸွမ်းလူၺ်ႈၶေႃႈၵႂၢမ်း ဢၼ်ယၢမ်ႈလႆႈထွမ်ႇလႆႈငိၼ်း သိုပ်ႇမွၵ်ႇၼႄၵၼ်မႃး။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းၶၢဝ်ႇငၢဝ်းဢၼ်လိုဝ်းလင်။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ မၼ်းပဵၼ်ၼႂ်းပပ်ႉၼႂ်းၵျၢမ်းလူင်။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈတၢင်းလၢမ်းထၢင်ႇထိူမ်ဢဝ်ႁင်းၵူၺ်း။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ ဢၼ်တူဝ်ၵဝ်ႇၶၢတ်ႈလၢမ်းဢဝ် ဢႅပ်ႇတေပဵၼ်ၸိူင်ႉၼၼ်။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ မိူၼ်ၵၼ်တင်းဝူၼ်ႉႁၼ် ၼႂ်းပိူင်ႁၢင်ႈၽၢင်။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ မၼ်းမိူၼ်ၵၼ် မႅၼ်ႈၵၼ် ၸွမ်းတၢင်းဝူၼ်ႉတူဝ်ၵဝ်ႇ။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ ပုၵ်ႉၵူဝ်ႇၵူၼ်းၵေႃႉၼၼ်ႉ ပဵၼ်တီႈဢၼ်ၵူၼ်းတင်းလၢႆ ၼပ်ႉယမ်ဝႆႈသႃ။ ဢမ်ႇထုၵ်ႇလီၼႅတ်ႈယုမ်ႇငၢႆႈငၢႆႈသေ ႁပ်ႉႁွင်းဢဝ် ၸွမ်းလူၺ်ႈဝႃႈ ပုၵ်ႉၵူဝ်ႇသမၼၽူႈၼၼ်ႉ ပဵၼ်ၶူးသွၼ်သြႃႇႁဝ်း။ မိူဝ်ႈလႂ်သူၸဝ်ႈႁူႉၸႅင်ႈႁၼ်လႅင်း ဢဝ်ႁင်းၵူၺ်းၸဝ်ႈၵဝ်ႇ ၼင်ႇၼႆဝႃႈ ၶေႃႈထမ်းၸိူင်ႉၼႆပဵၼ်ၵုသူဝ်ႇ၊ ၶေႃႈထမ်းၸိူင်ႉၼႆဢမ်ႇပဵၼ်ၽေးၶဵၼ်၊ ၶေႃႈထမ်းၸိူင်ႉၼႆ ၽူႈမီးၺၢၼ်ႇတၢင်းႁူႉၶဝ်ယွင်ႈယေႃး၊ ၶေႃႈထမ်းၸိူင်ႉၼႆ သင်ဝႃႈပုၵ်ႉၵူဝ်ႇၵေႃႉလႂ် လႆႈၽႄတိုၼ်း တိုဝ်းၵမ်ႁဵတ်းၸွမ်း တဵမ်ထူၼ်ႈလီငၢမ်းယဝ်ႉၼၼ်ႉ တၵ်းလႆႈၽွၼ်းလီ တႃႇၵတ်းယဵၼ် ထိုင်ႁွတ်ႈသုၵတိသိူဝ်းသႃႇ ဢမ်ႇၵၢတ်ႇၼၼ်ႉယဝ်ႉ ၼင်ႇၼႆသေ ၵွပ်ႈၼၼ် သူၸဝ်ႈတင်းလၢႆ ထုၵ်ႇလီလႆႈၽႄတိုၼ်း တိုဝ်းၵမ်ႁဵတ်းၸွမ်း ႁႂ်ႈတဵမ်ထူၼ်ႈလီငၢမ်းသေၵမ်းတႃႉ။ ၸဝ်ႈၶိူဝ်းၵလႃးမ ၵေႇသပုတ်ႉတတင်းလၢႆ၊ ဢရိယသႃႇဝၵၸဝ်ႈၼၼ်ႉ ၶဝ်လႆႈၵၢင်းယၢၼ်လေႃးၽ လႆႈၵၢင်းယၢၼ်တေႃးသ လႆႈၵၢင်းယၢၼ်မေႃးႁယဝ်ႉသေ မီးသတိသမ်ႇပသၺ်ႇၺ မၼ်ႈၵိုမ်းၼိမ်လီယဝ်ႉ။ ၶဝ်ၸင်ႇလႆႈၽႄတိုၼ်းၸႂ်မႅတ်ႉတႃႇ ၽႄတိုၼ်းၵႂႃႇ တၢင်းထီႉၼိုင်ႈ တၢင်းထီႉသွင် တၢင်းထီႉသၢမ် တၢင်းထီႉသီႇ ႁူမ်ႈပႃးတင်း ၼႃႈတၢင်းၼိူဝ် ၼႃႈတၢင်းတႂ်ႈ ၼႃႈတၢင်းဢွၵ်ႇ ၼႃႈတၢင်းတူၵ်း ၼႃႈတၢင်းၸၢၼ်း ၼႃႈတၢင်းႁွင်ႇ ၸွတ်ႇတူဝ်ႈၵႂႃႇ ၵူႈၸဵင်ႇ ၼင်ႇၼၼ်။ လႆႈၽႄတိုၼ်းၸႂ်မႅတ်ႉတႃႇ ၸွတ်ႇတူဝ်ႈၵႂႃႇ ၵူႈလူၵ်ႈၵမ်ႇၽႃႇလေႃးၵႃႉ။ ၸွတ်ႇတူဝ်ႈထိုင်ၵႂႃႇ သတ်ႉတဝႃႇတင်းလၢႆ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ ဢမ်ႇမီးတီႈသုတ်းတီႈသဵင်ႈ ၸိူင်ႉၼင်ႇၼၼ်။ ၶဝ်မီးၸႂ်ၵၢင်းယၢၼ်ၽေးၶဵၼ်၊ ၶဝ်မီးၸႂ်ၵၢင်းယၢၼ်လွင်ႈတဵၵ်းတဵင်ၶဵၼ်ၸႂ် ဢၼ်ဢမ်ႇမီးတီႈသုတ်းတီႈသဵင်ႈလႆႈ ႁူမ်ႈပႃးတင်းၸႂ်ၵရုၼႃႇ ၸႂ်မုတိတႃႇ ၸႂ်ဢုပဵၵ်ႉၶႃႇ ၼင်ႇၼႆၼၼ်ႉယဝ်ႉ။ ၸၢဝ်းၶိူဝ်းၵလႃႇမၵေႇသႃႇပုတ်ႉတတင်းလၢႆ၊ ဢရိယသႃႇဝၵၼၼ်ႉ မီးၸႂ်ဢမ်ႇပဵၼ်ၶဵၼ် ဢမ်ႇပဵၼ်ၽေးသင် တေႃႇၽႂ်ယူႇၸိူင်ႉၼႆ။ ၶဝ်ဢမ်ႇမီးၸႂ်ၶုၼ်ႇသဝ်ႈဝဝ်းမွင်၊ ၶဝ်မီးၸႂ်ဢမ်ႇမိပ်ႇငႅၼ်းတဵၵ်းတဵင်၊ ၶဝ်မီးၸႂ်ၸိုၼ်ႈပၢင်ႇႁိူဝ်ႈလႅင်း မူတ်းသႂ်ယူႇၸိူင်ႉၼႆ။ ၽွၼ်းလီလွင်ႈၸိူဝ်းၼႆႉၼၼ်ႉ ပဵၼ်လွင်ႈတႃႇႁႂ်ႈဢုၼ်ႇၸႂ်တမ်းၸႂ်သီႇပိူင် သိုဝ်ႈၼႃႈတၼ်းတႃ ၼႂ်းပတ်ႉၸုပၼ်ႇယၢမ်းတေႃႈလဵဝ်ၼႆႉၼၼ်ႉယဝ်ႉ။ ၸၢဝ်းၶိူဝ်းၵလႃႇမၵေႇသႃႇပုတ်ႉတတင်းလၢႆ၊ သင်ၸၢတ်ႈၼႃႈမီးတႄႉ တီႈတႅၵ်ႈမၼ်းမိူၼ်ၼင်ႇ သင်ဝႃႈ ၸၢတ်ႈၼႃႈပၢၼ်လိုၼ်းမီးတႄႉ၊ သင်ဝိပႃႇၵ ၵၢမ်ႇလီၵၢမ်ႇႁၢႆႉမီးတႄႉ၊ ငဝ်ႈႁၢၵ်ႈလွင်ႈတၢင်း တၢင်းလီၸိူဝ်းႁဵတ်းဝႆႉၼႆႉ မိူဝ်ႈၶဝ်လူႉတၢႆၵႂႃႇၸိုင် ၶဝ်တၵ်းၶဝ်ႈႁွတ်ႈၽႅဝ်ထိုင်တီႈသုၵတိၵတ်းယဵၼ် မိူင်းၽီတေႇဝတႃႇ ဢမ်ႇႁၢင်ႉၼၼ်ႉယဝ်ႉ။ ၼႆႉပဵၼ်လွင်ႈဢုၼ်ႇၸႂ် ၶေႃႈထီႉၼိုင်ႈ ၶွင်ဢရိယသႃႇဝၵၸဝ်ႈၼၼ်ႉ။ ၸၢဝ်းၶိူဝ်းၵလႃႇမၵေႇသႃႇပုတ်ႉတတင်းလၢႆ၊ ဢရိယသႃႇဝၵၼၼ်ႉ သင်ၸၢတ်ႈၼႃႈဢမ်ႇမီးတႄႉ၊ သင်ဝိပႃႇၵ ၵၢမ်ႇလီၵၢမ်ႇႁၢႆႉ ဢမ်ႇမီးတႄႉၸိုင် ၵွပ်ႈဝႃႈၶဝ်မီးၸႂ်ဢမ်ႇပဵၼ်ၶဵၼ် ဢမ်ႇပဵၼ်ၽေးသင်တေႃႇၽႂ်ယူႇၸိူင်ႉၼၼ်။ ၶဝ်မီးၸႂ်ဢမ်ႇၶုၼ်ႇသဝ်ႈဝဝ်းမွင်၊ မီးၸႂ်ဢမ်ႇမိပ်ႇငႅၼ်းတဵၵ်းတဵင်ၽႂ်၊ မီးၸႂ်ၸိုၼ်ႈပၢင်ႇႁိူဝ်ႈလႅင်းသႂ်ယူႇၸိူင်ႉၼႆ။ ၼႆႉပဵၼ်လွင်ႈဢုၼ်ႇၸႂ်ၶေႃႈထီႉသွင် ၶွင်ဢရိယသႃႇဝၵၼၼ်ႉယဝ်ႉ။ ပုၵ်ႉၵူဝ်ႇၽူႈဢၼ်ဢမ်ႇၶႂ်ႈႁဵတ်းလႄႈ ဢမ်ႇလႆႈႁဵတ်းမႅၼ်ႈ ဝိပႃႇၵၵၢမ်ႇဢမ်ႇလီ ဢမ်ႇၼၼ် တၢင်းၽိတ်းမဵဝ်းဢၼ်ဢမ်ႇလီယူႇၸိူင်ႉၼၼ် ၶဝ်ၵေႃႈပဵၼ်ၽူႈယုမ်ႇယမ် ၵၢမ်ႇလီမီး ၵၢမ်ႇဢမ်ႇလီမီး ၸၢတ်ႈၼႆႉၸၢတ်ႈၼႃႈမီး ၶဝ်ၸိုင်ဢမ်ႇလႆႈႁဵတ်းမႅၼ်ႈ လွင်ႈဢမ်ႇလီ လႄႈ တၢင်းၽိတ်းမၢႆမီႈသင်ၼၼ်ႉယဝ်ႉ။ ၶဝ်ၵေႃႈဢမ်ႇပဵၼ်ၽူႈလႆႈၵူဝ်ႁႄ ဝိပႃႇၵတၢမ်ႇ ၵၢမ်ႇဢမ်ႇလီယဝ်ႉ၊ ဢမ်ႇပဵၼ်ၽူႈလႆႈၵူဝ်ၽိတ်းမႅၼ်ႈတၢင်းၽိတ်းမၢႆမီႈသင်ယဝ်ႉ။ ၼႆႉပဵၼ်လွင်ႈဢုၼ်ႇၸႂ် တမ်းၸႂ်ၶေႃႈထီႉသၢမ် ၶွင်ဢရိယသႃႇဝၵၸဝ်ႈၼၼ်ႉယဝ်ႉ။ ၸၢဝ်းၶိူဝ်းၵလႃႇမၵေႇသႃႇပုတ်ႉတတင်းလၢႆ၊ ပုၵ်ႉၵူဝ်ႇၽူႈဢၼ်ဢမ်ႇၶႂ်ႈႁဵတ်းသေ ဢမ်ႇလႆႈႁဵတ်းမႅၼ်ႈ ဝိပႃႇၵဢမ်ႇလီ ဢမ်ႇၼၼ် တၢင်းၽိတ်းမဵဝ်းဢၼ်ဢမ်ႇလီယူႇၸိူင်ႉၼၼ် သမ်ႉပေႃးဝႃႈၶဝ်ပဵၼ်ၽူႈဢၼ်ဢမ်ႇယုမ်ႇယမ် ၵၢမ်ႇလီလႄႈၵၢမ်ႇဢမ်ႇလီ မီးတႄႉႁႃႉ ဢမ်ႇမီးတႄႉ၊ ဢမ်ႇယုမ်ႇယမ်ဝႃႈ ၸၢတ်ႈၼႆႉၸၢတ်ႈၼႃႈ မီးတႄႉႁႃႉ ဢမ်ႇမီးတႄႉ၊ ၶဝ်ၸိုင်ဢမ်ႇလႆႈႁဵတ်းမႅၼ်ႈ လွင်ႈဢမ်ႇလီလႄႈ တၢင်းၽိတ်းမၢႆမီႈသင်ၼၼ်ႉယဝ်ႉ။ ၶဝ်ၸိုင်တိုၼ်းပဵၼ်ၽူႈၸႅတ်ႈၸၢင်ႇ မူတ်းသႂ် ၵၢင်းယၢၼ်တၢမ်ႇတၢင်းၽိတ်းတင်းလၢႆၼၼ်ႉယဝ်ႉ။ ၼႆႉပဵၼ်လွင်ႈဢုၼ်ႇၸႂ်ၶေႃႈထီႉသီႇ ၶွင်ဢရိယသႃႇဝၵ ၽူႈဢမ်ႇလႆႈႁဵတ်း တၢမ်ႇတၢင်းၽိတ်း ဝိပႃႇၵ လွင်ႈဢမ်ႇလီတင်းလၢႆၼၼ်ႉယဝ်ႉ။ ၸၢဝ်းၶိူဝ်းၵလႃႇမၵေႇသႃႇပုတ်ႉတတင်းလၢႆ၊ ဢရိယသႃႇဝၵၼၼ်ႉ မီးၸႂ်ဢမ်ႇပဵၼ်ၽေးၶဵၼ် ဢမ်ႇပဵၼ်ၽေးသင် တေႃႇၽႂ်ၸိူင်ႉၼႆ၊ ၶဝ်ဢမ်ႇမီးၸႂ်ၶုၼ်ႇသဝ်ႈဝဝ်းမွင်၊ မီးၸႂ်ဢမ်ႇမိတ်ႈငႅၼ်းတဵၵ်းတဵင်သင်ၽႂ်၊ မီးၸႂ်ၸိုၼ်ႈပၢင်ႇႁိူဝ်ႈလႅင်း ၸိုၼ်ႈပၢင်ႇမူတ်းသႂ်ယူႇၸိူင်ႉၼႆ ၶဝ်ၸိုင်လႆႈႁပ်ႉၽွၼ်းလီ လွင်ႈဢုၼ်ႇၸႂ် တမ်းၸႂ်သီႇပိူင်ၸိူင်ႉၼႆယဝ်ႉ။ ဝၢႆးၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈႁေႃးထမ်း တြႃးသုတ်ႈတၢၼ်ႇႁူဝ်ၼႆႉယဝ်ႉၵႂႃႇၼၼ်ႉ ၸဝ်ႈၶိူဝ်းၵလႃႇမၵေႇသပုတ်ႉတတင်းလၢႆ ၸင်ႇၵၢဝ်ႇၼင်ႇၼႆဝႃႈ၊ ပုတ်ႉထၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၸဝ်ႈၽူႈဢၼ်ဢွၵ်ႇပူၼ်ႉၵၢင်ယၢၼ်ၵိလေႇသႃႇတီႈၶႃႈ၊ ၶေႃႈထမ်းၸိူဝ်းၼႆႉ ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးလၢတ်ႈၼႄၼႆႉ ထုၵ်ႇမႅၼ်ႈတႄႉယဝ်ႉ။ တိုၼ်းပဵၼ်ၸိူင်ႉၼင်ႇၼႆတီႈၶႃႈ၊ တိုၼ်းပဵၼ်ၸွမ်းၸိူင်ႉၼင်ႇၼႆတႄႉယဝ်ႉတီႈၶႃႈ။ ၸဝ်ႈသုၵတႁဝ်း ၸဝ်ႈၵေႃးတမ ပဵၼ်ပုတ်ႉထၸဝ်ႈ ၽူႈမျၢတ်ႈတွၼ်းလိူဝ်ပိူၼ်ႈတီႈၶႃႈ။ ဢရိယသႃႇဝၵၶဝ်ၸဝ်ႈၼၼ်ႉ မီးၸႂ်ဢမ်ႇပဵၼ်ၽေးၶဵၼ် ဢမ်ႇပဵၼ်ၽေးသင်တေႃႇၽႂ်ယူႇၸိူင်ႉၼႆ။ ၶဝ်ဢမ်ႇမီးၸႂ်ၶုၼ်ႇသဝ်ႈဝဝ်းမွင်ယူႇၸိူင်ႉၼႆ။ ၶဝ်မီးၸႂ်ဢမ်ႇမိပ်ႇငႅၼ်းတဵၵ်းတဵင်ၽႂ်ယူႇၸိူင်ႉၼႆ။ ၶဝ်မီးၸႂ်ၸိုၼ်ႈပၢင်ႇႁိူဝ်ႈလႅင်းမူတ်းသႂ်ယူႇၸိူင်ႉၼႆ။ ၶဝ်ၸိုင်လႆႈႁပ်ႉၶၢမ်ႇၽွၼ်းလီ လွင်ႈဢုၼ်ႇၸႂ် ယဵၼ်ၸႂ် တမ်းၸႂ်သီႇပိူင် ပၸ်ႉၸုပၢၼ်ႇတေႃႈလဵဝ်ၼႆႉတႄႉယဝ်ႉ။ ပုတ်ႉထၽြႃးပဵၼ်ၸဝ်ႈ ၽူႈဢၼ်မျၢတ်ႈတွၼ်းသုင်သုတ်းတီႈၶႃႈ၊ ၽႃႇသိတႃႇၶေႃႈထမ်းၸဝ်ႈႁဝ်းၼႆႉ ၸႅင်ႈလႅင်းလီတႄႉယဝ်ႉ။ ၽႃႇသိတႃႇၶေႃႈထမ်းၸဝ်ႈႁဝ်းၼႆႉ လီထွမ်ႇလီတွင်းဝႆႉတႄႉယဝ်ႉ။ ၽႃႇသိတႃႇၶေႃႈထမ်းၸဝ်ႈႁဝ်းၼႆႉ တႅၵ်ႈမိူၼ်ၼင်ႇ မီးပုၵ်ႉၵူဝ်ႇၽူႈၵေႃႉဢၼ် မႃးငၢႆၶိုၼ်ႈပၼ် ၶွင်ဢၼ်တိုၵ်ႉငူပ်ႉလူင်းဝႆႉယူႇၼၼ်ႉယဝ်ႉသေ လႆႈပိုတ်ႇၽုၺ်ႇပၼ် ၶွင်ဢၼ်တိုၵ်ႉပိၵ်ႉဢိုတ်းဝႆႉယူႇၼၼ်ႉယဝ်ႉ။ လႆႈၸီႉၼႄသဵၼ်ႈတၢင်းပၼ် ၸိူဝ်းဢၼ်တိုၵ်ႉၵႂၢင်တၢင်းယူႇၼၼ်ႉယဝ်ႉ။ ဢမ်ႇၼၼ် မိူၼ်ၼင်ႇသၢႆႁိူဝ်ႈလႅင်း လႆႈပိူင်းထွင်ႇပၼ်ၼႂ်းတီႈမိုတ်ႈလပ်းသိင်ႇယူႇၸိူင်ႉၼၼ်ၼၼ်ႉယဝ်ႉ။ သမ်ႉပေႃးပၢင်ႇသႂ်ႁိူဝ်ႈလႅင်းၵႂႃႇ ႁဵတ်းႁႂ်ႈၽူႈမီးတႃလီတင်းလၢႆ လႆႈႁၼ်သၢႆႁိူဝ်ႈလႅင်း ပေႃးပၢင်ႇသႂ်ၸွတ်ႇတူဝ်ၵႂႃႇၸိူင်ႉၼႆၼၼ်ႉယဝ်ႉ။ ပုတ်ႉထၽြႃးပဵၼ်ၸဝ်ႈႁဝ်းတီႈၶႃႈ လႆႈႁေႃးၸႅၵ်ႇၽႄၼႄထမ်းတြႃး လၢႆပွၵ်ႈလၢႆလွင်ႈလၢႆတၢင်း ၸွတ်ႇတူဝ်လီငၢမ်း တဵမ်ထူၼ်ႈတူဝ်တွၼ်းၸိူင်ႉၼႆ ပုတ်ႉထၽြႃးပဵၼ်ၸဝ်ႈႁဝ်း ၽူႈဢၼ်မျၢတ်ႈတွၼ်းသုင်သုတ်းတီႈၶႃႈ ၶႃႈႁဝ်းၸိူဝ်းၸၢဝ်းၶိူဝ်းၵလႃႇမၵေႇသပုတ်ႉတတင်းလၢႆ ယွမ်းႁပ်ႉဢဝ် ပုတ်ႉထၽြႃးပဵၼ်ၸဝ်ႈႁဝ်း ၶေႃႈထမ်းတြႃးၽြႃးပဵၼ်ၸဝ်ႈႁဝ်း သႃႇဝၵဢရိယသင်ႇၶႃႇၸဝ်ႈႁဝ်း ပဵၼ်တီႈပိုင်ႈဢိင် ၵိူဝ်းလီပူႇၸေႃႇၵႂႃႇ ဝၼ်းတႃႇမိူဝ်းၼႃႈသေၵမ်းတီႈၶႃႈ။ ၶႅၼ်းတေႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ႁႂ်ႈတွင်းဝႆႉဝႃႈ ၸိူဝ်းႁဝ်းၶႃႈ ၸၢဝ်းၶိူဝ်းၵလႃႇမၵေႇသပုတ်ႉတတင်းလၢႆ ဢၼ်ပဵၼ်ဢုပႃႇသၵႃႇ ဢုပႃႇသိၵႃႇ တိုၼ်းပဵၼ်ၽူႈၼပ်ႉထိုဝ်ဝႆႈသႃ ပူႇၸေႃႇပုတ်ႉထၽြႃးပဵၼ်ၸဝ်ႈႁဝ်း ၵႂႃႇတေႃႇၸူဝ်ႈသုတ်းပၢၼ်ၼၼ်ႉတီႈၶႃႈယဝ်ႉ။ သႃႇထု သႃႇထု သႃႇထု။